မႂ်ႇသုင်ၶႃႈ ဢေႃႈၶႃႈၼေႃႈ ၶမ်ႈၼႆႉၼႆႉၵေႃႈ ႁဝ်းၶႃႈ ၶႃႈၸၢႆးသိူဝ်တႆးၼႆႉၶႃႈၼေႃႈ ယွၼ်းမႃးၽၢၵ်ႇပဵင်းၵႂၢမ်းမႂ်ႇၶႃႈ ဢၼ်တႃႇတေဢွၵ်ႇပိုၼ်ၽႄႈ ၼႂ်းဝၼ်းသွင်ဝၼ်းၼႆႉၼႆႉ ၵွၼ်ႇတေမႃးပိုၼ်ၽႄႈပဵင်းၵႂၢမ်းၼႆႉၼႆႉၵေႃႈ ႁဝ်းၶႃႈမႃး တွင်ႈတၵ်ႉဢၢၼ်ႇတၢင်းၵွၼ်ႇၼႆႉၶႃႈၼေႃႈ။ ႁူဝ်ၵႂၢမ်းမၼ်းၶႃႈတေဢွၵ်ႇလႆႈၵေႃႈ ၸိုဝ်ႈၵႂၢမ်းဝႃႈ 73 ပီ ၶွပ်ႈၶူပ်ႇ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၶႃႈၼေႃႈ။ ၼႆႉပဵၼ်ၵႂၢမ်းမႂ်ႇၶႃႈ သိူဝ်တႆး ဢၼ်တႃႇတေဢွၵ်ႇၵႂႃႇၼႆႉၼေႃႈ။ ၵူၺ်းၵႃႈဝႃႈ မႃးဢုပ်ႇႁုပ်ႈၵၼ်ၸိူင်ႉႁိုဝ်ၼႆ ႁဝ်းဝႃႈ ၵႂၢမ်းႁူဝ်ၼႆႉၼႆႉ တီႈၵႂႃႇတီႈမႃးၸိူင်ႉႁိုဝ်ၼႆ ႁဵတ်းသင်လူး တႅမ်ႈၶိုၼ်ႈမႃး ႁမ်ႉသႂ်ႇပႃးဢၼ်ၼႆႉၼႆ ၵူႈပီဢေႃႈ။ ၵႃႈၶႃႈၵေႃႈႁွင်ႉၼႆၶႃႈၼေႃႈ။ ပေႃးဝႃႈၸိူင်ႉႁိုဝ်ၼႆ မၼ်းပဵၼ်ၼမ်ႉၸႂ်ဢၼ်ႁၵ်ႉၶိူဝ်းၵွင်ႉလႄႈ မေႃသေၼႆၵေႃႈ ၶႃႈဢွၵ်ႇမႃး ၵမ်ႉထႅင်ႈထႅင်ႈႁႅင်းၶႃႈၼေႃႈ။ ပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ မိူၼ်ၸိူင်ႉ ပေႃးယၢမ်ႈငိၼ်း မိူၼ်ၸိူင်ႉဝႃႈ ၵဵဝ်ႇၵပ်းလူၺ်ႈၵႂၢမ်းဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼႆႉ မိူၼ်ၸိူင်ႉၵၼ်ႇတေႃးၼႆၶႃႈၼေႃႈ၊ မိူၼ်ၸိူင်ႉၽူႈယႂ်ႇၵူၼ်းလူင်ၶဝ်ၵေႃႈ လၢတ်ႈဝႆႉဢၼ်ၼႆႉ မိူၼ်ၸိူင်ႉပၢင်ၵုမ်ႁိုဝ် ဢၼ်ပူၼ်ႉပူၼ်ႉမႃးႁိုဝ်ၼႆၼေႃႈ။ လၢတ်ႈၸိူင်ႉႁိုဝ်ၼႆ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ တႃႇႁဝ်းၵႂႃႇယုၵ်ႉယွင်ႈဝႃႈ ႁဝ်းၵႂႃႇႁူမ်ၸူမ်းလႄႈ ႁဝ်းၸူမ်းသိူဝ်းၼႆၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉႁိုဝ်ၼႆ မၼ်းႁဵတ်းႁႂ်ႈႁဝ်းလႆႈႁူႉဝႃႈ ဢေႃႈ ႁဝ်းသုမ်းဝၢၼ်ႈသုမ်းမိူင်းမႃးၼႆႉ 70 ပီပၢႆယဝ်ႉၼေႃႈ။ တႆးႁဝ်းယူႇ တူၵ်းယူႇၼႂ်းတႂ်ႈမိုဝ်းပိူၼ်ႈၼႆၼၼ်ႉၼေႃႈ။ ယဝ်ႉၵေႃႈ ၵွပ်ႈပိူဝ်ႈသင်လႄႈ ႁဝ်းဢမ်ႇပႆႇလႆႈၶိုၼ်းဝၢၼ်ႈမိူင်းႁဝ်းၵူၼ်းၶေႃလႃႇႁၢမ်းၼႆ ဢၼ်ဝၼ်းလင်ဢၼ်ပူၼ်ႉမႃးၼၼ်ႉ မီးသင်လၢႆလၢႆ ဢၼ်ၼႆႉႁဝ်းလူလႄႈႁဵၼ်းၶိုၼ်းၸိူင်ႉႁိုဝ် ၸဵမ်ၸႃႉၵႂႃႇၸိူင်ႉၼၼ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ 73 ပီ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်တႃႇတေၶွပ်ႈမႃးထိုင်တီႈတၢင်းၼႃႈၼႆႉၼႆၸိုင် ၶႃႈၵေႃႈလႆႈတႅမ်ႈၵႂၢမ်းဝႆႉႁူဝ်ၼႆ မႃးထွမ်ႇတူၺ်းဢွၼ်တၢင်းၵွၼ်ႇ။ ယဝ်ႉၵေႃႈ ပေႃးဝႃႈဝၢႆးသေႁွင်ႉၵႂၢမ်းၵႂႃႇယဝ်ႉၼႆၸိုင် ၼႆႉ ႁဝ်းမႃးဢုပ်ႇၵၼ်ထႅင်ႈဢိတ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 73 ပီ ၶွပ်ႈၶူပ်ႇထိုင်မႃးယဝ်ႉ မိူင်းတႆးႁဝ်း တိုၵ်ႉတူၵ်းယူႇတႂ်ႈမိုဝ်းပိူၼ်ႈ ၶုၵ်းၶူၼ်ႉၶိုၼ်းပိုၼ်းဝၼ်းလင် ၸဵပ်းၵႅၼ်ႇထိုင်ဢူၵ်းမၢၵ်ႇႁူဝ်ၸႂ် လွင်ႈၽူႈၶဵၼ်ပႄႉၵိၼ်တႆး ဢဝ်ၾႆးၽဝ်ဝၢၼ်ႈၽဝ်မိူင်းလိုပ်ႈ ၶႃႈၽၼ်းလမ်ႁႅမ်မိူင်းတီႈသဝ်ထၢင်ႇ တေၼွမ်းၵူမ်ႈႁူဝ်ယွမ်းတေႃႇၶဵၼ်ၵူၺ်းႁိုဝ် ၽွမ်ႉယဝ်ႉႁႃႉ တႃႇတိုၵ်းလေႃႇဢဝ်ၶိုၼ်းၼၼ်ႉ သႂ်ႇလိူတ်ႈလႅင်တႆးႁၢတ်ႇႁၢၼ် ပတ်းပိုၼ်ႉၸိုင်ႈတႆးလူႉတိုၼ်ႇလႄႈ ထုၵ်ႇလီႁၢင်ႈႁႅၼ်းတူဝ်တၼ်း လဵပ်ႈႁဵၼ်းၵၢၼ်ဝၢၼ်ႈၵၢၼ်မိူင်းယဝ်ႉ တၢၼ်ႇၶိုတ်းၵၢပ်ႈပၼ်ပႆႁူႉတၢင်းႁၼ် တႆး ပီႈၼွင်ႉတႆးႁဝ်း ယႃႇယူႇမဝ်းမၢင် လိုမ်းႁၢင်ႈလိုမ်းတူဝ် ၸိူဝ်ႉၶိူဝ်းပိူၼ်ႈၽွမ်ႉၵၼ်မူတ်းယဝ်ႉၼႄႇ ၵိုတ်း ၵိုတ်း ၵိုတ်းတႆးႁဝ်းၵူၺ်းပႆၽွမ်ႉၵၼ် တႃႇပူၵ်းသွင်မိူင်းတႆးၵွၼ်ႇၶေႃ တႃႇပူၼ်ႉလွတ်ႈၶီႈၶႃႈမိုဝ်းၽူႈၶဵၼ် ႁၵ်ႉၵၼ်လႄႈတႆးဢိူၺ်း ၽွမ်ႉၵၼ်လႄႈတႆးႁဝ်း ႁူမ်ႈႁွမ်းပဵၼ်ႁႅင်းလဵဝ် ယိူင်းမႆႇသူႁဝ်းမီး လုၵ်ႉၽိုၼ်ႉလိုပ်ႈတိုဝ်းၶဵၼ် ပုၼ်ႈမိူင်းတႆးၵွၼ်ႇၶေႃ။ မႂ်ႇသုင်ၶႃႈ။ ၶႃႈယွၼ်းႁွင်ႉပွတ်းပွတ်းတွၼ်ႈတွၼ်ႈၶႃႈၼေႃႈ။ မၼ်းပေႃးဢမ်ႇၸႂ်ႈၼႆၵမ်း ပေႃးမႃး ႁဝ်းႁူၼ်ၵႂႃႇၶိုၼ်းၼိုင်ႈၵမ်းၼႆ ၵူဝ်မၼ်းယၢဝ်းပူၼ်ႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵႂၢမ်းဢၼ်တီႈၶႃႈတႅမ်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းၼမ်ႉၵႂၢမ်းၼႆႉၼႆ ပေႃးဝႃႈၸိုင်ၸိုင်ၼႆ ဢၼ်ၶႃႈတႅမ်ႈဢွၵ်ႇမႃးၼႆႉ မၼ်းဢမ်ႇၸႂ်ႈပႆဝူၼ်ႉၶႃႈၼႆၶႃႈၼေႃႈ။ ဢၼ်ၼႆႉၶႃႈၶႂ်ႈမႃးသပ်းလႅင်းၸိူင်ႉႁိုဝ်ၼႆ ၶႃႈၵေႃႈလဵပ်ႈႁဵၼ်းလၢႆလၢႆၽၢႆႇႁေ ၶႃႈၸင်ႇၵွႆႈတႅမ်ႈၵႂၢမ်းႁူဝ်ၼႆႉဢွၵ်ႇမႃး။ တႄႉတႄႉ ၵႂၢမ်းၼႆႉ ၶႃႈတႅမ်ႈဝႆႉႁိုင်ဢႃႈ။ ၵူၺ်းၵႃႈဝႃႈ ၶႃႈမႃးမူၼ်ႉမႄးၶိုၼ်း ၼင်ႇႁိုဝ်ၼမ်ႉၵႂၢမ်းမၼ်းတေၶိုၵ်ႉမႃးထႅင်ႈႁိုဝ် ၼင်ႇႁိုဝ်မၼ်းတေမီးၸၼ်ၸႂ်ဝႃႈ ႁႂ်ႈပီႈၼွင်ႉတႆးႁဝ်း ႁၵ်ႉၸိူဝ်ႉၶိူဝ်းၸိူင်ႉႁိုဝ်ၵၼ် ၽွမ်ႉႁူမ်ႈၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉသုတ်းၼႆႉၵေႃႈ ၶႃႈၶႂ်ႈယွၼ်းၶွပ်ႈၸႂ်ထိုင် ၽူႈယႂ်ႇၵူၼ်းလူင်ၶႃႈ ဢၼ်တီႈဢွၼ်ႁူၼ်ၼႃႈ ထူဝ်းၼႃႈ ၼမ်းၼႃႈမႃးဢွၼ်တၢင်း ဢွၼ်ပၢႆၼိူဝ်သဵၼ်ႈတၢင်းမႃးဢွၼ်တၢင်း ဢၼ်တီႈတိုၵ်းမႃး ၵူႈလွင်ႈလွင်ႈ ယဝ်ႉၵေႃႈသွၼ် ဢၼ်ႁဝ်းပဵၼ် လုၵ်ႈဢွၼ်ႇၵေႃႉလဵၵ်ႉ ဢၼ်တီႈပႆမႃးၸွမ်းလင် ႁႂ်ႈၵေႃႈ ႁႂ်ႈမီးတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈသင်လႄႈၼႆ မၼ်းသွၼ်ၸိူင်ႉႁိုဝ် ႁႂ်ႈမီးတၢင်းႁူႉတၢင်းႁၼ်ၼႆ ၶႃႈတေယွၼ်းမႃးသပ်းလႅင်းၼေႃႈ။ ၵၼ်ႇတေႃးၶႃႈ ဢွၼ်တၢင်းသုတ်းၼႆႉ ဢၼ်ၶႃႈတႅမ်ႈဝႆႉဝႃႈ ပိူၼ်ႈၽွမ်ႉၵၼ်မူတ်းယဝ်ႉၼႆ ၵိုတ်းတႆးႁဝ်းႁႂ်ႈပႆႇၽွမ်ႉၵၼ်ၼႆၼေႃႈ။ ဢၼ်ၼႆႉ ၶႃႈယွၼ်းၼွမ်းၼမ်ၼမ်ၶႃႈၼေႃႈ။ ၶႃႈၵေႃႈဢၢၼ်ႇၺႃး ဢၼ်တီႈမီးၶႅပ်းႁၢင်ႈၶွင် ၶူးမေႃၵႂၢမ်းႁဝ်းၶႃႈ တွၵ်ႉတႃႇ ၸၢႆးၶမ်းလဵၵ်း တႅမ်ႈဝႆႉ ဢၼ်ၼၼ်ႉၼေႃႈ။ ၶႃႈၵေႃႈဢဝ်ၵဵပ်းမႃးဝႆႉၼႂ်းၸႂ်။ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ်ၶႃႈၼေႃႈ၊ ပဵၼ်တွၼ်ႈသွၼ်ၵေႃႈၼပ်ႉယမ်မႃးလၢင်းၵူၺ်းၵႃႈ။ ဢၼ်ၼႆႉပဵၼ်ၸိူင်ႉၼႆၶႃႈ၊ ဢဝ်မႃးပဵၼ်တွၼ်ႈသွၼ်ၶႃႈၼႆၶႃႈ ၵေႃႈမႃးတႅမ်ႈၸွမ်းၼႂ်းၵႂၢမ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းဝႃႈၸိူင်ႉၼႆ ၵဵဝ်ႇၵပ်းလူၺ်ႈဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး မၼ်းၸိုဝ်ႈဝႃႈ ႁႂ်ႈႁဝ်းမႃးႁူမ်ႁူမ်ၸူမ်းၸူမ်း မႃးသူင်သူင်သိုဝ်ႈသိုဝ်ႈ ဢၼ်ၼၼ်ႉ မၼ်းၵေႃႈဢမ်ႇပႆႇၸႂ်ႈ၊ မၼ်းၸိုဝ်ႈလွင်ႈလဵဝ် မၼ်းႁဵတ်းႁႂ်ႈႁူႉဝႃႈ ႁဝ်းသုမ်းမိူင်းမႃးၵႃႈႁိုဝ်၊ ႁဝ်းလီၸဵပ်းၸႂ်ၵႃႈႁိုဝ်၊ ပိူၼ်ႈပႄႉၵိၼ်မႃးႁဝ်းၵႃႈႁိုဝ်၊ ႁဝ်းသုမ်းပိူၼ်ႈမႃးလၢႆသိပ်းပီဢႃႈ။ ဢၼ်ၼႆႉ မၼ်း ႁဝ်းတေလႆႈမႃး တေႃႇတႆႇၶႆႈၼႄၵၼ်ၼေႃႈ ဝႃႈႁဝ်းထုၵ်ႇလီႁဵတ်းၵူႈၸိူဝ်ႉၵႂႃႇ မိူဝ်းတၢင်းၼႃႈၼၼ်ႉ ၼင်ႇႁိုဝ်ပေႃးတေပူၼ်ႉလွတ်ႈလႆႈ ၶီႈၶႃႈမိုဝ်းၽူႈၶဵၼ်ၶဝ်ၼၼ်ႉ ၼႃႇ ၸိူင်ႉၼႆၶႃႈၼေႃႈ။ ၶႃႈၵေႃႈ ဢဝ်ၼႂ်းၶေႃႈၵႂၢမ်းၸဝ်ႈႁူဝ်ပဝ်ႈႁဝ်း လၢတ်ႈတႆးပၢင်ၵုမ် ဢၼ်ၽူႈယႂ်ႇၵူၼ်းလူင်လၢတ်ႈ ၸိူင်ႉၼႆၶႃႈၵေႃႈ ၶႃႈၵေႃႈမႃးတႅမ်ႈပဵၼ်ၶိုၼ်းၵႂၢမ်းၼႆၶႃႈၼေႃႈ။ ဝႆႉၵေႃႈ မိူၼ်ၸိူင်ႉၼင်ႇ ၶူးမေႃၵႂၢမ်းယႂ်ႇၶႃႈ ၶူးမေႃၵႂၢမ်းလူင် ၸိူင်ႉဢၼ်တီႈၶႃႈၼပ်ႉယမ် ယဝ်ႉၵေႃႈ ၶႃႈပၼ်ႁႅင်းသေသေၶႃႈၼေႃႈ။ ယဝ်ႉၵေႃႈ မိူၼ်ၶႃႈဝႃႈ ဢမ်ႇၸႂ်ႈၶႃႈၵေႃႉလဵဝ်ဢေႃႈ ၵူၼ်းၼႂ်းမိူင်းတႆးၵေႃႈ ပၼ်ႁႅင်း။ ပီႈၸၢႆးသၢႆမၢဝ်း ပီႈၸၢႆးသၢႆမၢဝ်း လၢတ်ႈၶႃႈဝႆႉၸိူင်ႉၼႆ သိူဝ်တႆးၼွင်ႉ ငိုၼ်းတႆးတူၵ်းၸွမ်းတၢင်းၼႆႉ တႆးဢမ်ႇၶႂ်ႈၵဵပ်းၵူၺ်း။ ၵူၺ်းၵႃႈဝႃႈ ပိူၼ်ႈတႄႉ ပိူၼ်ႈၵဵပ်းၵမ်းလဵဝ်ၼႃႇ၊ ႁဵတ်းသင်မၼ်းပဵၼ်ငိုၼ်း မၼ်းၵိၼ်လႆႈၸႂ်ႉလႆႈလူးၼႃႇ။ ဢၼ်ၼႆႉ ယႃႇပေႁႂ်ႈလႆႈပဵၼ်ၼႃႇၼႃႇ။ ႁဝ်းၼင်ႇၵၼ်ၶိုၼ်းၼၼ်ႉၼႃႇၼေႃႈ ၶႂ်ႈဝႃႈၼႃႇ။ ႁဝ်းၼင်ႇၵၼ်ႁႂ်ႈမီးၵႃႈၶၼ်ၵေႃႈ ႁႂ်ႈဝႆႉၵႃႈၶၼ်တေႃႇၵၼ် တီႈပွင်ႇၵႂၢမ်းမၢႆၵႂႃႇၸိူင်ႉၼၼ်ၼေႃႈ။ ဢၼ်ၼႆႉ ပီႈသၢႆမၢဝ်းသွၼ်ၶႃႈၼေႃႈ။ ပီႈသၢႆမၢဝ်းဝႃႈထႅင်ႈၸိူင်ႉႁိုဝ်ၼႆ ၵူၼ်းႁဵတ်းၵၢၼ်တႆးၼႆႉ ၼမ်ၼႃႇၸႂ်ႈၼေႃႈ မၼ်းၼမ်ၼႃႇ။ ၵူၺ်းၵႃႈဝႃႈ ၵူၼ်းတႃႇတေမႃးႁဵတ်းၵၢၼ်တႆးတႄႉတႄႉၼၼ်ႉၼႃႇ ႁႃယၢပ်ႇၼႃႇ ႁႃယၢပ်ႇ။ ၵွပ်ႈပိူဝ်ႈသင်ၼႆဝႃႈၸိူင်ႉၼၼ်ၼႆ ႁဝ်းၼင်ႇၵၼ် ႁဝ်းတေသႄႉၵၼ်ၶိုၼ်းတႄႉ ႁဝ်းတေသႂ်ႇၵၼ် ဝႃႈၵၼ် လႃႉၵၼ်ၶိုၼ်းၸိူင်ႉၼၼ်ၼႆႉ မၼ်းလီမီးၵၼ်ၼေႃႈ။ မၼ်းၵႂႃႇၸိူင်ႉႁိုဝ်လီပွင်ႇၼႆ ၵူၼ်းႁဝ်းၼိုင်ႈၵေႃႉၵေႃႉၼႆႉ မၼ်းၸိူင်ႉၼႆ မိူၼ်ၸိူင်ႉၽူႈႁွင်ႉၵေႃႉ မိူၼ်ၸိူင်ႉႁဝ်းပေႃးၶႃႈႁွင်ႉ မိူၼ်ၸိူင်ႉၵဵဝ်ႇၵပ်းလူၺ်ႈ ၾၢႆႇၾိင်ႈငႄႈၾိင်ႈထုင်း မိူၼ်ၸိူင်ႉၵႆႉ ၵၢၼ်ၸိူဝ်ႉၶိူဝ်း ၸိူင်ႉၼႆၼႆ ၶႃႈသုၼ်ႇတူဝ်ၵေႃႈ ၶႃႈၺႃးၼမ်ၼႃႇ ၵေႃႈၶႃႈဢမ်ႇလၢတ်ႈလႆႈ ၶႃႈဢမ်ႇဢဝ်ဢွၵ်ႇမႃး ပေႃးၶႃႈၵေႃႈပႆႇဢွၵ်ႇမႃးၽူတ်ႉၼႆ ၵမ်းမၼ်းတေၽိတ်းၵၼ်ဝႃႈၵၼ်ၶႃႈဝႃႈ မၢင်ပွၵ်ႈပိူၼ်ႈသူင်ႇမႃး ပိူၼ်ႈလၢတ်ႈမႃးဝႃႈ ပေႃးမႆႈၵျႃႉတႄႉ မၼ်းလူဝ်ႇမႃးတႆႇတိင်ႇႁွင်ႉၵေႃႈ ဝႃႈၸိူင်ႉၼႆၸိူင်ႉၼႆလူးၼႆၼေႃႈ။ မႂ်းမႃးယိပ်းၵွင်ႈၸိူင်ႉႁိုဝ် ႁႂ်ႈၵေႃႈတိုၵ်းၼႃႇ။ တႄႉတႄႉၵေႃႈ ဢၼ်ႁဝ်းဝႃႈၼႃႇ ၶဝ်ၵေႃႈၶႂ်ႈဝႃႈ ႁဝ်းလၢတ်ႈဢဝ်လၢႆပဵၼ်လူမ်းဝႆႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၶႃႈၶႂ်ႈဝႃႈၸိူင်ႉႁိုဝ်ၼႆ တႄႉတႄႉၼႆႉ ၵၢၼ်ၽွမ်ႉႁူမ်ႈဢၼ်ဝႃႈၼၼ်ႉ မၼ်းမီးလၢႆလၢႆၽၢႆႇ။ ၵူၼ်းၵေႃႉလဵဝ်ႁဵတ်းဢမ်ႇလႆႈၼႆ ဢၼ်ၼႆႉ ႁဝ်းလူဝ်ႇလႆႈပွင်ႇၸႂ်ၵၼ် ႁဝ်းလူဝ်ႇပၼ်ႁႅင်းၵၼ် ၸိူင်ႉႁိုဝ်ၼႆ ဢၼ်ၽၢႆႇတီႈတိုၵ်းၵေႃႈ ႁဝ်းလူဝ်ႇပၼ်ႁႅင်းၵၼ်ၼႃႇၼေႃႈ။ ဢၼ်တီႈၽၢႆႇဢၼ်ၸိူင်ႉႁဝ်းတီႈပၼ်ႁႅင်း ဢၼ်တီႈၸွႆႈလႆႈၸိူင်ႉဢၼ်ၼႆႉ ႁဝ်းၵေႃႈၸွႆႈ။ ပေႃးႁႅင်းၼႆ တင်းၼမ်ႉၵတ်ႉ ၵေႃႉလႂ်ၵေႃႉၼႆႉ မၼ်းတေပိူင်ႈၵၼ်။ မိူၼ်ၸိူင်ႉၶႃႈမေႃလိၵ်ႈၼေႃႈ ၶႃႈမေႃလိၵ်ႈ ၶႃႈတေၽၢႆႇလိၵ်ႈ ၶႃႈတေတႅမ်ႈလိၵ်ႈဢႃႈ ႁႂ်ႈၶႃႈၵႂႃႇတိုၵ်းဢႃႈ ၶႃႈၵေႃႈမေႃတိုၵ်းဢႃႈ ၵႂႃႇတိုၵ်း ၶႃႈလႆႈပၢင်တိုၵ်းၵေႃႈတၢႆၵူၺ်းဢႃႈ ၸွင်ႇၸႂ်ႈၶႃႈ။ မိူၼ်ၸိူင်ႉလူး ဢၼ်တီႈတိုၵ်းၶႅၼ်ႇလူး တေႁႂ်ႈမႃးတႅမ်ႈလိၵ်ႈၼႆႉ ဢၼ်ၼႆႉၵေႃႈဢမ်ႇၸႂ်ႈၵွၼ်ႇ ၸွင်ႇၸႂ်ႈၶႃႈ။ မၼ်းပဵၼ်ၸိူင်ႉၼၼ်ၵူၺ်းၶႃႈဝႃႈၼႆ။ မိူၼ်ၸိူင်ႉဢႃႈ ၽၢႆႇတီႈႁႃ ပၢႆးမၢၵ်ႈမီး တႃႇတေၸွႆႈၼိူဝ် ၼႂ်းဢဵၼ်ႁႅင်းႁဝ်း ၼႂ်းဢဵၼ်ႁႅင်းဢၼ်တႃႇတေတိုၵ်းၽူႈၶဵၼ်ႁဝ်းၼႆႉ မၼ်းၶႅၼ်ႇၽႂ်ႁႃငိုၼ်းလူး မၼ်းၵေႃႈၵႃႈလႆႈႁႃငိုၼ်း ႁဵတ်းသင် မၼ်းၵေႃႈႁဵတ်းၵၢၼ်ၸိူဝ်ႉၸၢတ်ႈၵူၺ်းၵၼ်ၼႃႇ။ ဢၼ်ၼၼ်ႉ ယႃႇပေၵႂႃႇသႄႉမၼ်း ၸွင်ႇဝႃႈၼႃႇ ပၢႆးႁူႉပၢႆးႁၼ်ၼႆႉ ၶႃႈဝႃႈတႄႉ ႁဝ်းမီးၵၼ်ၵူႈၵေႃႉၵူၺ်း ၵူၺ်းၵႃႈ ႁဝ်းမီးဢမ်ႇမိူၼ်ၵၼ်ၵူၺ်း ၸွင်ႇၸႂ်ႈၶႃႈ။ ႁဝ်းမီးဢမ်ႇမိူၼ်ၵၼ် ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇထုၵ်ႇလီမႃးထၢင်ႇလဵၵ်ႉၵၼ်ၶိုၼ်း ႁဝ်းဢမ်ႇထုၵ်ႇလီမႃးလႃႇဝႃႈၵၼ်ၶိုၼ်း။ ဢဝ်မႆႈမေႃၸိူဝ်းၼႆႉ ပႃးတႄႉၵေႃႈ ပၼ်ႁႅင်းၼႆႉ မႂ်းပဵၼ်လႆႈၽၢႆႇၼႆႉၼႆႉ ပႃးတႄႉၵေႃႈ ႁဵတ်းလႆႈၸဝ်ႈႁဝ်း ႁဵတ်းလႆႈ ၸၢႆး ႁဵတ်းလႆႈယိင်း ၶႅမ်ႉမိူဝ်ႈၼႆႉမႂ်း ၸိူင်ႉႁိုဝ်ၼႆ ၵူႈလွင်ႈလွင်ႈၼၼ်ႉၼႆႉ ပေႃးမၼ်းမႃးႁူမ်ႈၵၼ်ၶိုၼ်းၼႆ မၼ်းပဵၼ်ဢဵၼ်ႁႅင်းဢႃႈ။ ပေႃးႁဝ်းဢဵၼ်ႁႅင်းၽၢႆႇလဵဝ်ၵေႃႈ ဢမ်ႇလႆႈၶႃႈ။ မိူၼ်ၸိူင်ႉဢီႈသင်ၵေႃႈ ပိူၼ်ႈဝႃႈၼႃႇ ဢီႈသင်ၵေႃႈ ၸိူဝ်း ၸိူဝ်းၵၼ်တေႃႇၼေႃႈ ၵွမ်ႈၸပ်းလႅပ်ႈၼၼ်ႉၼေႃႈ ဝႃႈၸိူင်ႉၼႆ ၶႃႈပေႃးလိုမ်းပႆဢၼ်ၼၼ်ႉၼႃႇ ဢၼ်ၼၼ်ႉ မၼ်းပဵၼ်ၵႂၢမ်းတီႈၸပ်းလႅပ်ႈလၢတ်ႈဝႆႉၼႃႇ ဢၼ်ၼၼ်ႉ ၵမ်းၶႃႈလၢတ်ႈၼႆၶိုၼ်း ပေႃးၶဝ် ပိူၼ်ႈဝူၼ်ႉၼႆ ပိူၼ်ႈဢဝ်မၼ်းလၢတ်ႈဢွၵ်ႇၼႃႇ ဢၼ်ၼၼ်ႉ ၸွင်ႇဝႃႈၶဝ်ဢၼ်ၼၼ်ႉ မိူဝ်ႈလဵဝ်ၶႃႈၶႂ်ႈႁၼ်ဢႃႈ ပိူၼ်ႈလႃႇၵၼ်သင်ဢၼ်ၼႆႉ မိူဝ်ႈၵူႈပွၵ်ႈၶႃႈပဵၼ်ၵူၼ်းတီႈ ၸႂ်မႆႈၵွင်ႉၵၼ် ပိူၼ်ႈလႃႇမႃး ၶႂ်ႈလႃႇၶိုၼ်းၼႃႇ ၶႂ်ႈဝႃႈၶိုၼ်းတႄႉ မိူဝ်ႈလဵဝ်တႄႉ ၶႃႈဢမ်ႇပဵၼ်ဢဝ်ၼႃႇ ၶႃႈဢမ်ႇလႃႇၶိုၼ်းပိူၼ်ႈၼေႃႈ။ ၸိူင်ႉႁိုဝ်ၼႆ ၵူၼ်းႁဝ်းၼိုင်ႈၵေႃႉၵေႃႉဢႃႈ ပၢႆးဝူၼ်ႉၼႆႉ မၼ်းပိူင်ႈၵၼ်လႆႈသေတႃႉၵေႃႈယဝ်ႉၼႆ ပေႃးႁဝ်းဝူၼ်ႉလိုၵ်ႉလိုၵ်ႉ ၵူၼ်းဢၼ်တီႈႁဵတ်းၵၢၼ်မိူင်းတႄႉတႄႉၼၼ်ႉၼႆႉ မၼ်းႁႃယၢပ်ႇၸိူင်ႉၼႆ မၼ်းလူဝ်ႇလႆႈဝူၼ်ႉၵႂႃႇတီႈၵႆ ၵူႈလွင်ႈလွင်ႈ မၼ်းတေမႃးႁႃၵၼ်ၶိုၼ်းမူတ်းဢႃႈ မၼ်းတေမႃးၵမ်ႉထႅမ်ၵၼ်ၶိုၼ်း မၼ်းတေမႃးထွၵ်ႇၵၼ်ၶိုၼ်း မၼ်းတေမႃးပဵၼ်ႁႅင်းၵၼ်ၶိုၼ်း။ ၵွပ်ႈပိူဝ်ႈသင်ၼႆ ၵူၼ်းၽၢၼ် ဢမ်ႇၸႂ်ႈၵူၼ်းၽၢၼ်ၼႃႇ ၵူၼ်းဢၼ်တီႈတႆးႁဝ်းမၢၵ်ႈမီးၼၼ်ႉၵေႃႈ မီးၼမ်ၼႃႇၶႃႈ။ ၵူၺ်းၵႃႈဝႃႈ ၶဝ်တေမႃးႁဵတ်းၵၢၼ်တႆးတႄႉတႄႉမိူဝ်ႈလႂ် ဢၼ်ၼႆႉၵူၺ်း ၸွင်ႇၸႂ်ႈၶႃႈ။ တႆးႁဝ်းဢမ်ႇလႆႈၽၢၼ်ၶႃႈၼႃႇ တႆးႁဝ်းမီးငိုၼ်းဢေႃႈ။ တႆးႁဝ်းမီးငိုၼ်းၵေႃႈၼမ်ၼႃႇဢေႃႈ ယူႇၼွၵ်ႈမိူင်းၸိူင်ႉၼႆၵေႃႈမီးၼမ်ၼႃႇ ၼႂ်းမိူင်းတႆးႁဝ်းၵေႃႈမီးၵူၺ်း မီးၼမ်ၼႃႇၵူၺ်း။ မိူၼ်ၸိူင်ႉ တၢင်းၼွၵ်ႈမိူင်းၸိူင်ႉၼႆၵေႃႈ ဢၼ်တႆးပဵၼ်ၵူၼ်းမၢၵ်ႈမီးၸိူင်ႉၼႆၵေႃႈၼမ်ၼႃႇ။ ၶႃႈၶႂ်ႈႁႂ်ႈ တႆးႁဝ်းဢၼ်ၸိူဝ်းဢၼ်ပဵၼ်လုၵ်ႈမႄႈတႆးႁဝ်း ဢၼ်မီးပိင်ႇၺႃႇ ႁဵၼ်းသုတ်းၸၼ်ႉၸွမ်သုင်သုင်မႃးၸိူင်ႉၼၼ် ၼိုင်ႈ ၶႂ်ႈႁႂ်ႈမႃးၸႂ်ႉၶိုၼ်းလိၵ်ႈတႆးႁဝ်း၊ ၶႂ်ႈႁႂ်ႈသူၸဝ်ႈမႃးၸႂ်ႉၶိုၼ်းလိၵ်ႈတႆးႁဝ်း၊ ၶႂ်ႈႁႂ်ႈသူၸဝ်ႈလၢတ်ႈၵႂၢမ်းတႆးႁဝ်း၊ ၶႂ်ႈႁႂ်ႈသူၸဝ်ႈၸွႆႈလႆႈၽႂ်လႂ်ၵေႃႈယဝ်ႉ၊ ႁႂ်ႈသူၸဝ်ႈဢမ်ႇမႃးႁဵတ်းသိုၵ်းပဵၼ်ႁၢင်ႈ၊ သူၸဝ်ႈဢမ်ႇမႃးယိပ်းၵွင်ႈပဵၼ်ႁၢင်ႈ၊ ၶႂ်ႈႁႂ်ႈသူၸဝ်ႈမႃးပၼ်ႁႅင်းတႆးႁဝ်းၶိုၼ်း၊ မႃးပၼ်ႁႅင်းလုၵ်ႈလၢၼ်ၸိူဝ်ႉၶိူဝ်းၸဝ်ႈၵဝ်ႇၶိုၼ်း။ ဢၼ်ၼႆႉၶႃႈ ပေႃးမႃးဢၼ်ၼႆႉၶႃႈဝႃႈ ႁႅင်းလူင်ထႅင်ႈဢၼ်ၼၼ်ႉမႃး ဢၼ်တႆးႁဝ်းဢၼ်တီႈဝႃႈ မၢင်ၵေႃႉၵေႃႈ မိူၼ်ၸိူင်ႉဝႃႈၼေႃႈ ပိူၼ်ႈႁဵတ်းၵူၺ်း တႄႇဝႃႈ မၢင်ၵေႃႉ ဢၼ်တီႈပိူၼ်ႈၸိုဝ်ႈဝႃႈ ႁဝ်းပိူၼ်ႈႁဵတ်းၼႆ ယႃႇပေဝႃႈၼႃႇ၊ မၢင်ၵေႃႉၼႆႉ ပိူၼ်ႈၵေႃႈဢမ်ႇႁတ်းဢွၵ်ႇၸိုဝ်ႈဢွၵ်ႇသဵင် ၸိူင်ႉၼႆၵေႃႈ မီးၼမ်ယူႇၵူၺ်း။ တႄႇၵူၺ်းၵႃႈဝႃႈ ႁႂ်ႈမၼ်းလီသေလီတႄႉ ဝၼ်းဢၼ်တီႈႁဝ်းၽွမ်ႉၵၼ်လႄႈ မူတ်းလႄႈ ႁဝ်းပၼ်ႁႅင်းၵၼ်ၶိုၼ်းဝႃႈ ဢၼ်ၼၼ်ႉပဵၼ်ဝၼ်းတီႈၶိုၵ်ႉၶႅမ်ႉၶိုၼ်ႈယႂ်ႇၶွင်တႆးႁဝ်း ဢၼ်ၼၼ်ႉၶႃႈ။ ဢၼ်ၼႆႉပဵၼ်တၢင်းမုင်ႈမွင်းၶွင်ၵူၼ်းႁဝ်းၵေႃႈ မိူၼ်ၸိူင်ႉၶဝ်ဝႃႈၼႃႇ လၢတ်ႈတႄႉငၢႆႈၼေႃႈ၊ လၢတ်ႈတႄႉငၢႆႈ ႁဵတ်းတႄႉယၢပ်ႇၼႃႇ။ မၼ်းပဵၼ်လႆႈငၢႆႈငၢႆႈၸိူင်ႉၼၼ်လူး ၸႂ်ႈယူႇ။ တႄႇၵူၺ်းဝႃႈ လွင်ႈႁၢင်ႈၵေႃႈ ယႃႇပေဝႃႈမၼ်းယၢပ်ႇၼႃႇ၊ ငၢႆႈငၢႆႈၵေႃႈယဝ်ႉၵူၺ်း ပေႃးႁဝ်းဢမ်ႇႁဵတ်းၼႆ မၼ်းဢမ်ႇပဵၼ် ဢၼ်ၼႆႉၵေႃႈၼေႃႈ။ ငၢႆႈၵေႃႈယဝ်ႉ ပေႃးႁဝ်းဢမ်ႇႁဵတ်း မၼ်းဢမ်ႇပဵၼ်။ ၵူၺ်းၵႃႈဝႃႈ ယၢပ်ႇတၢၼ်ႇႁိုဝ်ၵေႃႈယဝ်ႉ ပေႃးႁဝ်းႁဵတ်းၼႆ ဝၼ်းၼိုင်ႈၸဝ်ႉ မၼ်းတေပဵၼ်ယူႇ၊ မၼ်းတေထိုင်ၵႂၢမ်းႁဝ်းယူႇ။ ဢၼ်ၼႆႉၵေႃႈ ၶႃႈၶႂ်ႈၽၢၵ်ႇထိုင်ပႃး ဢၼ်ၸိူဝ်းဢၼ်ၸိုၵ်းၸႂ်တူၵ်းပႅတ်ႈ။ မၢင်ၵေႃႉၵေႃႈ ဢမ်ႇၶႂ်ႈဢုပ်ႇဝႃႈ ဢမ်ႇၶႂ်ႈလၢတ်ႈလွင်ႈၸိူဝ်းၼႆႉၼႆ။ ဢဝ် မၼ်းပဵၼ်ၵၢၼ်ႁဝ်းဢႃႈ ၸွင်ႇၸႂ်ႈႁႃႉ။ ႁဝ်း ၵူၼ်းၵူႈၵေႃႉၼႆႉ ၼႃႈၵၢၼ်ၼိုင်ႈဢႃႈ ၼႆႉ ၽႂ်ၵေႃႈယဝ်ႉ ၶႂ်ႈႁႂ်ႈၶႅမ်ႉလဵပ်ႈ ၶႂ်ႈႁႂ်ႈယဝ်ႉတူဝ်ႈ ၸွင်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်ၼႆ မၼ်းပႆႇပဵၼ်မိူဝ်ႈၼႆႉၵေႃႈ မိူဝ်ႈၽုၵ်ႈမၼ်းၸၢင်ႈပဵၼ်ၼႃႇ၊ မိူဝ်ႈၽုၵ်ႈပႆႇပဵၼ်ၵေႃႈ မိူဝ်ႈႁိုဝ် ပီၼႆႉဢမ်ႇပဵၼ်ၵေႃႈ ပီၼႃႈၼႆ။ ဢၼ်ၼႆႉ ၶိုဝ်းတၢင်းမုင်ႈမွင်းႁဝ်းလူး မၼ်းပဵၼ်ၵၢၼ်ႁဝ်း ဢၼ်ၼၼ်ႉ ၵၢၼ်ႁဝ်း ဢၼ်ၼၼ်ႉ မၼ်းပဵၼ်ၵၢၼ်ႁဝ်းၼႃႇ ၵႂႃႇလိုၵ်ႉၼႃႇ ၵႂႃႇလၢႆလၢႆလွင်ႈၶႃႈၼႃႇ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၸၢႆးသႅင်သမဝ်း တီႈသွၼ်ၶႃႈဝႆႉ၊ ယိၼ်းၸူမ်းၶွပ်ႈၸႂ်ထိုင် မိူၼ်ၸိူင်ႉၼၼ် ပီႈၸၢႆးသႅင်သမဝ်းၵေႃႈ သွၼ်ၶႃႈလၢႆလၢႆလွင်ႈဝႆႉ ၵဵဝ်ႇၵပ်းလူၺ်ႈလွင်ႈ ၼႂ်းၽၢႆႇၸွႆႈၵၼ်ၸိူဝ်ႉၶိူဝ်းၵေႃႈလီ ၵၢၼ်ပၢႆးမွၼ်းၸိူဝ်းၼႆႉၵေႃႈလီၼႆၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼမ်။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တွၼ်ႈတႃႇၶေႃႈၵႂၢမ်းဢၼ်ၶိုၵ်ႉၶိုၵ်ႉ ဢၼ်ၶူး မေႃၵႂၢမ်း တွၵ်ႇတႃႇ ပီႈၸၢႆးၶမ်းလဵၵ်ႉၶဝ်တႅမ်ႈဝႆႉ ဢၼ်ၼႆႉၶႃႈဢဝ်မႃးၸႂ်ႉဝႃႈၼေႃႈ၊ ၶႃႈဢဝ်မႃးၸႂ်ႉဝႃႈ ဢေႃႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်တေထိုင်မႃးထႅင်ႈၼၼ်ႉ တႆးႁဝ်းၽွမ်ႉၵၼ်ၵႃႈႁိုဝ်ယဝ်ႉၼေႃႈ။ ၶွပ်ႈၶူပ်ႇထႅင်ႈ 73 ပီယဝ်ႉၶႃႈၼႃႈ။ တႆးႁဝ်းတိုၵ်ႉသုမ်းဝၢၼ်ႈသုမ်းမိူင်းၵူၺ်း၊ တႆးႁဝ်းဢမ်ႇပႆႇလႆႈလွတ်ႈလႅဝ်း။ ၼင်ႇႁိုဝ်မၼ်းပေႃးတေလွတ်ႈလႅဝ်းၼၼ်ႉၼႆ ၼိုင်ႈ ၶႂ်ႈႁႂ်ႈတႆးႁဝ်းၵူႈတီႈတီႈ ဢမ်ႇလႆႈယူႇၼႂ်းမိူင်းတႆးၵေႃႈဢမ်ႇပဵၼ်သင် ယူႇတၢင်းၼွၵ်ႈမိူင်းၵေႃႈဢမ်ႇပဵၼ်သင်၊ ၸွႆႈလႆႈၸိူင်ႉႁိုဝ်ၼႆၵေႃႈ ႁႂ်ႈမႃးၸွႆႈႁူမ်ႈႁွမ်းၵၼ်ၶိုၼ်း။ ယႃႇပေဝႃႈ ၵဝ်ၵျႃႉၸိူင်ႉၼႆ မႂ်းၵျႃႉၸိူင်ႉၼႆ မၼ်းဢမ်ႇၸႂ်ႈ။ ၵူၼ်းၼိုင်ႈၵေႃႉၵေႃႉၼႆႉ ႁဝ်းမီးပိင်ႇၺႃႇတၢင်းမေႃ ၵျႃႉၶႅၼ်ႇၼၼ်ႉ ႁဝ်းဢမ်ႇမိူၼ်ၵၼ်။ ၵူၺ်းၵႃႈဝႃႈ ႁဝ်းတေမႃးႁဵတ်းၸွႆႈၵၼ်လႆႈ ၸွႆႈလႆႈၽႂ်လႂ်ၵေႃႈ ႁဝ်းၸွႆႈၽႂ်ၼၼ်ႉ။ ဢၼ်ၼႆႉ ၶႅမ်ႉလႄႈ မိူၼ်ၸိူင်ႉ ၸဝ်ႈႁူဝ်ပဝ်ႈၵေႃႈ လၢတ်ႈၵႂၢမ်းၼႆလူး၊ ၶေႃႈၵႂၢမ်းၸဝ်ႈႁူဝ်ပဝ်ႈ တႄႉဝႃႈ ၸွႆႈလႆႈၸိူင်ႉႁိုဝ်ၵေႃႈ ၸွႆႈၽႂ်ၼၼ်ႉၼႃႇ ၼေႃႈ။ ဢၼ်ၼႆႉ ၶႅမ်ႉၼႃႇ ၶႅမ်ႉၼႃႇ။ ဢမ်ႇၸႂ်ႈဝႃႈ ႁဝ်းလူဝ်ႇလႆႈမႃးၸွႆႈ ဢၼ်ၼႆႉ မၼ်းဢမ်ႇၸႂ်ႈ။ ဢၼ်ပိင်ႇၺႃႇၸဝ်ႈၵဝ်ႇပဵၼ်လႆႈၼႃႇ ႁဝ်းၸွႆႈလႆႈၸိူင်ႉႁိုဝ် ဢၼ်ဝႃႈၼၼ်ႉၼႆႉ ၼိုင်ႈ ၶႂ်ႈႁႂ်ႈၽွမ်ႉၵၼ် ၶႂ်ႈႁႂ်ႈ ၽူႈမီးပိင်ႇၺႃႇယႂ်ႇၶဝ် ဢၼ်တီႈႁဵၼ်းၸၼ်ႉၸွမ် ဢၼ်တီႈၸူပ်းၵႂႃႇသုင်သုင် ဢၼ်တီႈသုတ်းၵႂႃႇသုင်သုင်ၼၼ်ႉၵေႃႈ ၶႂ်ႈႁႂ်ႈသူၸဝ်ႈမႃးလၢတ်ႈၵႂၢမ်းတႆးၶိုၼ်း၊ ၶႂ်ႈႁႂ်ႈသူၸဝ်ႈမႃးၸႂ်ႉလိၵ်ႈတႆးတူဝ်ၸဝ်ႈၵဝ်ႇၶိုၼ်း၊ ၶႂ်ႈႁႂ်ႈသူၸဝ်ႈမႃးႁၵ်ႉ မႃးတူၺ်းထိုင်ၶိုၼ်းလုၵ်ႈလၢၼ်ၸဝ်ႈၵဝ်ႇၶိုၼ်း ဝႃႈလုၵ်ႈလၢၼ်ၸဝ်ႈၵဝ်ႇ ၸိူဝ်ႉၶိူဝ်းၸဝ်ႈၵဝ်ႇ ဢၼ်ပဵၼ်တႆးၼၼ်ႉ မိူဝ်ႈလဵဝ်တူၵ်းၵိၼ်းဝႆႉၵႃႈႁိုဝ်၊ ႁဝ်းထုၵ်ႇပိူၼ်ႈတဵၵ်းတဵင်ပႄႉၵိၼ်ၵႃႈႁိုဝ်။ ဢၼ်ၼႆႉ ပေႃးသူၸဝ်ႈမႃးတူၺ်းၶိုၼ်းၶႃႈၼႆႉၼႆ လႆႈၶၢဝ်ႇဝႃႈတႄႉ တႆးႁဝ်းပဵၼ်ၶိူဝ်းယႂ်ႇၶႃႈၼေႃႈ၊ ဢမ်ႇၸႂ်ႈၶိူဝ်းလဵၵ်ႉလဵၵ်ႉၼႃႇ။ ဢၼ်ၼႆႉၵေႃႈ ပိူဝ်ႈၼၼ်ၼႆ ၼင်ႇႁိုဝ်မၼ်းပေႃးတေဢွၵ်ႇပူၼ်ႉလွတ်ႈလႆႈ ၶီႈၶႃႈမိုဝ်းၽူႈၶဵၼ်ၼၼ်ႉၼႆၶိုၼ်း။ ၵွပ်ႈပိူဝ်ႈသင် ႁဝ်းလူဝ်ႇလႆႈႁၵ်ႉၵၼ် ႁဝ်းလူဝ်ႇလႆႈၽွမ်ႉၵၼ်ၼေႃႈ ပီႈၼွင်ႉတႆး။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ ၶႃႈၽၢၵ်ႇပႃး ဢၼ်ၼႆႉၵေႃႈ ၶႃႈတေယွၼ်းလူင်းၼႂ်းၶျွင်ႈယူႇထုပ်ႉၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶဝ်ႈမႃးတူၺ်းၼႂ်းၶလိပ်ႉဝီႇတီႇဢူဝ်ႇဢၼ်ၶႃႈၼႆႉ ၼႆၸိုင်ၼႆ ယွၼ်းဢဵၼ်ႁႅင်းယႂ်ႇၼမ်သေၼႆ ၸွႆႈတဵၵ်းၵူတ်း သပ်ႉသၶရၢႆႉ ၼၼ်ႉၼႃႇၼေႃႈ။ တိတ်းတၢမ်းၸွမ်း ပၼ်ႁႅင်းၶႃႈဝႆႉ ယူႇထုပ်ႉၶႃႈဢိတ်းၼႆၼေႃႈ။ ၽိူဝ်ႇဝႃႈ ပႆမွၼ်း ၵူၼ်းဢၼ်တီႈၸိုၵ်းတႆးၽႆးႁေ တႆးၽႆးၼႂ်းလပ်းသိင်ႇၵေႃႈ တိုၵ်ႉပိူင်ႇႁႃတီႈလႅင်း မိူၼ်ၸိူင်ႉၶႃႈ ၽူႈႁွင်ႉၵႂၢမ်းမႆႉၵွင်ႈၼႆၵေႃႈ ယဝ်ႉၸၢင်ႈမီးၶျွင်ႈယူႇထုပ်ႉၵူၺ်း ယဝ်ႉၸၢင်ႈႁႃငိုၼ်းလႆႈဢီႈဢွတ်းႁေ တႃႇတေမႃးႁွင်ႉၵႂၢမ်းၼႄပီႈၼွင်ႉၶဝ် တႃႇတေၸွႆႈထႅမ်ၵႂႃႇ ၸိူဝ်းဢၼ်ၶႃႈပဵၼ်လႆႈၼၼ်ႉၼႆ ၶႃႈၵေႃႈတေလႆႈၸွႆႈၵႂႃႇထႅင်ႈၼၼ်ႉၼႆ ယႃႇလိုမ်းပၼ်ႁႅင်းပႃးၶျွင်ႈယူႇထုပ်ႉၶႃႈပႃးၶႃႈၼႃႈ။ ဢၼ်ၼႆႉၶႃႈ ယွၼ်းလူင်းၼႂ်းၶျွင်ႈယူႇထုပ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်တင်းသဵင်ႈ ႁႂ်ႈပီႈၼွင်ႉတႆးၶဝ် ႁၵ်ႉၵၼ် ပၼ်ႁႅင်းၵၼ် ႁဝ်းၼင်ႇၵၼ် ပၼ်ႁႅင်းၵၼ် ႁဝ်းၼင်ႇၵၼ် ႁၵ်ႉၵၼ် ႁဝ်းၼင်ႇၵၼ် ၽွမ်ႉၵၼ် ႁႂ်ႈဝၢၼ်ႈမိူင်းႁဝ်း ၸူဝ်ႈၵတ်းယဵၼ်သေၵမ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။